မႂ်ႇသုင်ၶႃႈၼေႃႈ မိူဝ်ႈၼႆႉၶႃႈၵေႃႈ တေမႃးႁဵတ်းၼႄလၢႆးႁႃငိုၼ်းၼႂ်းၾူၼ်းထႅင်ႈ ဢႅပ်ႉထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ မၢင်ၵေႃႉၵေႃႈတေလဵၼ်ႈယဝ်ႉ မၢင်ၵေႃႉၵေႃႈတေဢမ်ႇပႆႇၸၼ်မႃးလဵၼ်ႈၼႆႉၶႃႈၼေႃႈ။ တေပဵၼ်ဢႅပ်ႉတူဝ်ၼႆႉၶႃႈၼေႃႈ။ မၢင်ၵေႃႉၵေႃႈတေႁူႉလဵၼ်ႈယဝ်ႉ မၢင်ၵေႃႉၵေႃႈတေဢမ်ႇပႆႇလႆႈလဵၼ်ႈ လႆႈလူတ်ႇမႃးလဵၼ်ႈ ဢႅပ်ႉတူဝ်ၼႆႉၶႃႈ။ ၵႂႃႇႁႃတူၺ်းလႆႈ ၵႂႃႇလူတ်ႇဢဝ်မႃးလႆႈၼႂ်း ပလေးသတူဝ်းၶႃႈၼေႃႈ။ တႅမ်ႈၶဝ်ႈၶႃႈၼေႃႈ။ ၶႃႈၼေႃႈ တႅမ်ႈၶဝ်ႈၶႃႈ ဝႃႈၼႃႇ။ တႅမ်ႈၶဝ်ႈၶႃႈ ၸိူင်ႉၼႆၶႃႈၼေႃႈ။ ၼႆႉၶႃႈ မၼ်းတေပဵၼ်ဢႅပ်ႉတူဝ်ၼႆႉၶႃႈ။ မၢင်ၵေႃႉၵေႃႈတေလူတ်ႇမႃးလဵၼ်ႈၼႆႉၼႆၶႃႈၼေႃႈ။ မၢင်ၵေႃႉၵေႃႈတေပႆႇႁူႉလူတ်ႇမႃးၼႆၶႃႈၼေႃႈ။ ဢႅပ်ႉၼႆႉဝႃႈ မၼ်းၵေႃႈတေလႆႈယူႇၶႃႈၼေႃႈ။ ပေႃးပႆႇတိတ်းတင်ႈၵေႃႈ တိတ်းတင်ႈဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႃႈတိတ်းတင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶဝ်ႈၽုၺ်ႇတူၺ်းၼႆၶႃႈ။ ပေႃးႁဝ်းတဵၵ်းၶဝ်ႈမႃးၼႆၶႃႈၼေႃႈ ၼႆၶႃႈ။ ပေႃးတဵၵ်းၶဝ်ႈမႃးယဝ်ႉ မႃးၼႃႈၼႆႉ ႁဝ်းၵေႃႈမႃးတဵၵ်းတီႈၼႆႈၼႆၶႃႈၼေႃႈ။ တီႈၼႆႈ တီႈႁူဝ်ၶူၼ်းၼႆႉ ႁဝ်းၶႃႈ မိူဝ်ႈႁဝ်းတေၸပ်းၶဝ်ႈမႂ်ႇ တေမိူၼ်ၸိူင်ႉၼႆၶႃႈၼေႃႈ။ ႁဝ်းၵေႃႈၵူတ်းတီႈၼႆႈၶႃႈၼေႃႈ ၶဝ်ႈသူႇရပူပ်ႉၼႆႉ ႁဝ်းၵေႃႈတဵၵ်းၶဝ်ႈ။ ပေႃးႁဝ်းတေၵွင်ႉတၢင်းၾဵတ်ႉပုၵ်ႉၼႆႉ ၵေႃႈတဵၵ်းၼႆႉ၊ တေၵွင်ႉတၢင်းၵူးၵိူဝ်ႇ ၵျီးမေးလ်ၼႆႉ ၵေႃႈတဵၵ်းထႅဝ်တၢင်းတႂ်ႈၼႆႉၶႃႈၼေႃႈ၊ သွင်ထႅဝ်ၼႆႉၶႃႈ။ ပေႃးဝႃႈႁဝ်းတေသိုပ်ႇတေႃႇၾဵတ်ႉပုၵ်ႉႁဝ်းၼႆႉၵေႃႈ တဵၵ်းတီႈၽႅင်ၾဵတ်ႉပုၵ်ႉၼႆႉၶႃႈ။ ပေႃးဝႃႈႁဝ်းတေၶဝ်ႈၸွမ်း ဢဝ်ၵျီးမေးလ်ၶဝ်ႈၼႆႉၵေႃႈ တဵၵ်းတီႈတူဝ်သီလိူင်ၼႆႉၶႃႈၼေႃႈ၊ ၵူးၵိူဝ်ႇၼႆႉၶႃႈၼေႃႈ၊ တဵၵ်းၶႃႈ။ ဢၼ်ၼႆႉၶႃႈ ပီႈၼွင်ႉ ပေႃးဝႃႈပီႈၼွင်ႉၶဝ်မီးၵျီးမေးလ်ၼႆႉၵေႃႈ တဵၵ်းၵျီးမေးလ်ၼႆႉၶႃႈၼေႃႈ၊ တေဢဝ်ၵျီးမေးလ်လႆႈၼႆႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ ၶႃႈၵေႃႈ ၼႆႉၵေႃႈ တေပဵၼ်ၼႃႈၶႃႈ ၼႃႈၼႆႉၶႃႈၼေႃႈ။ ပေႃးဝႃႈၶဝ်ႈမႃးၼႃႈၼႆႉၼႆႉၵေႃႈ မၼ်းႁႃငိုၼ်းလႆႈၸိူင်ႉၶႃႈၼႃႇ၊ ငိုၼ်းၼႆႉ မၼ်းၶိုၼ်ႈၸိူင်ႉႁိုဝ်ၼႆႉၶႃႈၼေႃႈ။ ဢဝ်ၶႃႈ မႃးတီႈၼႆႈၶႃႈၼေႃႈ၊ မႃးတီႈၼႃႈႁိူၼ်းၼႆႉၼႆႉၶႃႈၼေႃႈ၊ မႃးႁႃတီႈၼႃႈႁိူၼ်းၼႆႉ တဵၵ်းတီႈၼႃႈႁိူၼ်းၼႆႉ ဢၼ်မၼ်းတေပဵၼ်ၶၢဝ်ႇဢွၵ်ႇမႃးၼႆႉၶႃႈၼေႃႈ။ ႁဝ်းၶႃႈတဵၵ်းၼႃႈလႂ်ၵေႃႈလႆႈၶႃႈ၊ တဵၵ်းဢၼ်လႂ်ၵေႃႈလႆႈၼႆႉၶႃႈ။ ၸၼ်ၶိုၼ်ႈၸၼ်လူင်း လၢႆႈၶိုၼ်ႈလၢႆႈလူင်း ဢၼ်ၼႆႉ တဵၵ်းၵႂႃႇတိၵ်းတိၵ်းၼႆႉၶႃႈၼေႃႈ။ ၶိုၼ်ႈၶိုၼ်ႈလူင်းၶိုၼ်ႈၼႆႉၶႃႈ မၼ်းတေမီးငိုၼ်းၼႆႉၶႃႈၼေႃႈ၊ မၼ်းတေမီးပၼ်ႁွမ်ပၼ်ႁွမ်ၼႆႉၶႃႈၼေႃႈ၊ လဵၼ်ႈ 50 လဵၼ်ႈၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈၵေႃႈ လၢႆႈၼႃႈၼိုင်ႈယဝ်ႉ ၼႃႈၼိုင်ႈၼႆႉ ႁဝ်းဢမ်ႇလူ ဢမ်ႇပဵၼ်သင်ၶႃႈ၊ ဢမ်ႇလူ ဢမ်ႇပဵၼ်သင်။ ႁဝ်းၶႃႈ ၸၼ်ၶိုၼ်ႈၸၼ်လူင်း လၢႆႈၶိုၼ်ႈလၢႆႈလူင်းၼႆႉၶႃႈၼေႃႈ၊ လၢႆႈၶိုၼ်ႈလၢႆႈလူင်းၼႆႉၶႃႈ။ ပေႃးဝႃႈၼႆ မၼ်းၼၼ်ႉယဝ်ႉၼႆၵေႃႈ မၼ်းၵေႃႈတေ ၼၼ်ႉၶႃႈ ၵေႃႈတေလႆႈၼႆႉၶႃႈၼေႃႈ။ မၼ်းလႆႈငၢႆႈဝႆႉၵႃႈ မၼ်းတေလႆႈႁႃၼမ်ၼမ်ၼႆႉၶႃႈၼေႃႈ။ ၼႆႉၶႃႈ ဢေႃႈ ၼႆႉၶႃႈၼေႃႈ မၼ်းတေ ၶွင်ပၼ်ႁွမ် တေမႃးတႄႇၶိုၼ်းၼေႃႈ။ ႁဝ်းၶႃႈမႃးတဵၵ်းၼႃႈလႂ်ၵေႃႈလႆႈၶႃႈ၊ တဵၵ်းၶိုၼ်ႈ တဵၵ်းၶိုၼ်ႈၼႆႉၶႃႈၼေႃႈ။ ၼႆႉၶႃႈ လၢႆႈၶိုၼ်ႈလၢႆႈလူင်း လၢႆႈၶိုၼ်ႈလၢႆႈလူင်း ပႆႁႂ်ႈဢၼ်ၼႆႉမၼ်းပၼ်ႁွပ်ႈၼေႃႈ 50 လဵၼ်ႈၼေႃႈ ႁဝ်းၵေႃႈတေလႆႈၼေႃႈ။ တေလႆႈၵဵပ်းၵၼ်ဝႆႉ လႆႈၵဵပ်းဝႆႉတႄႉတႄႉၼႆႉၼေႃႈ။ ပေႃးဝႃႈပီႈၼွင်ႉၶဝ်ၵေႃႉလႂ်ၶႂ်ႈလဵၼ်ႈၵေႃႈလဵၼ်ႈလႆႈၶႃႈၼေႃႈ။ ၼႆႉၶႃႈ ၸၼ်ၶိုၼ်ႈၸၼ်လူင်း ၸၼ်ၶိုၼ်ႈၸၼ်လူင်းၼေႃႈ ႁဝ်းၶႃႈ ပေႃးႁဝ်းၶႃႈလႆႈၼႃႈၼိုင်ႈယဝ်ႉၼႃႈၼိုင်ႈၼႆႉၶႃႈ ဢေႃႈ ၼႆႉၶႃႈၼေႃႈ ၼႆႉၶႃႈ ဢေႃႈ ၼႆႉၶႃႈၼေႃႈ။ ပေႃးဝႃႈ ၽႂ်သူၼ်ၸႂ်ၼေႃႈ ပေႃးဝႃႈ ၽႂ်ၶႂ်ႈလဵၼ်ႈၵေႃႈလဵၼ်ႈ လူတ်ႇမႃး လူတ်ႇဢႅပ်ႉၼႆႉမႃးလဵၼ်ႈတူၺ်းၵေႃႈလႆႈၶႃႈၼေႃႈ။ ပေႃးဝႃႈ မၼ်းတေလႆႈငိုၼ်းၼမ်ဢႃႈ လႆႈငိုၼ်းၵႄႇဢႃႈ ၼႆႉ မၼ်းယူႇတီႈပီႈၼွင်ႉၶဝ်လဵၼ်ႈၵၼ်ၼေႃႈ။ ဢၼ်ဝႃႈလႆႈယႂ်ႇ ဢၼ်ဝႃႈမၼ်းလႆႈၼမ် လႆႈယႂ်ႇ လႆႈလူင် မၼ်းၼႆႉ မၼ်းတေမီးၶႃႈ။ ပေႃးပီႈၼွင်ႉၶဝ်တေၸႃႉၶဝ်ႈမႃးၼႆၵေႃႈ ပေႃးဝႃႈ ယႃႇလိုမ်းသႂ်ႇမၢႆလပ်ႉၶႃႈၶႃႈၼႃႈ။ မၢႆလပ်ႉၶႃႈ 9274265 ၼႃႈၶႃႈၼေႃႈ။ ရႁတ်ႉသိုၼ် ၸိုင်ဝႃႈ ၶႃႈႁဝ်းႁွင်ႉၵႂႃႇတႆးၵေႃႉၶႃႈ ဝႃႈပီႈၼွင်ႉၵေႃႈ မႃးတူၺ်းဝီႇတီႇဢူဝ်ႇၼႆၼေႃႈ ဢၼ်ပဵၼ်ဝီႇတီႇဢူဝ်ႇၶႃႈၼႆၵေႃႈ ပေႃးဝႃႈလူတ်ႇဢႅပ်ႉမၼ်းမႃးယဝ်ႉၼႆၵေႃႈ သႂ်ႇမၢႆလပ်ႉၶႃႈႁဝ်း မၢႆလပ်ႉၶႃႈႁဝ်းလႆႈယူႇၼႆၶႃႈၼေႃႈ။ ပေႃးၶႂ်ႈသႂ်ႇၼႆၶႃႈၼေႃႈ။ မၢႆလပ်ႉၶႃႈႁဝ်းၵေႃႈ မၢႆလပ်ႉၶႃႈႁဝ်းၵေႃႈ တေဝႃႈ 9274265 ၼႆၶႃႈၼေႃႈ။ ပေႃးပီႈၼွင်ႉၶဝ်သႂ်ႇ မၢႆလပ်ႉၶႃႈႁဝ်းၼႆႉၶႃႈ မၢႆလပ်ႉၶႃႈႁဝ်းၼႆႉၼႆၵေႃႈ ပီႈၼွင်ႉၶဝ်တေလႆႈ 8000 လဵၼ်ႈၶိုၼ်ႈမႃးၵမ်းလဵဝ်ၼႆၶႃႈၼေႃႈ။ တီႈပိူၼ်ႈသႂ်ႇၼႆႉ သႂ်ႇတီႈလႂ်လႃႇၼႆၶႃႈၼေႃႈ။ ၼႆၶႃႈ ၼႆႉပဵၼ်မၢႆသိုၼ်ၶႃႈၼႆၶႃႈ မၢႆလပ်ႉၶႃႈႁဝ်းၼႆၶႃႈၼေႃႈ။ ပေႃးပီႈၼွင်ႉၶဝ်ၼႃႇ ပိူၼ်ႈသႂ်ႇမၢႆလပ်ႉၼႆႉ တီႈလႂ်ၶႃႈလႃႇၼႆၶႃႈ ၵေႃႈမႃးသႂ်ႇတီႈထႅဝ်တီႈၼႆႈၶႃႈၼေႃႈ။ ထႅဝ်ၼႆႉၶႃႈ ထႅဝ်ၼႆႉၶႃႈၼေႃႈ။ သႂ်ႇရႁတ်ႉသိုၼ်ၶႃႈၼေႃႈ။ ဢဝ်ၶႃႈ မႃးသႂ်ႇတီႈၼႆႈၶႃႈၼေႃႈ။ ဢဝ် ဢဝ်ဢၼ်ပဵၼ်ဢၼ်တီႈၼႆႈ တီႈၼႆႈၼႆႉ မႃးသႂ်ႇတီႈၼႆႈၼႆႉၶႃႈၼေႃႈ။ ၼႆႉၼႃႇၶႃႈ ၵေႃႈမီးၼေႃႈ ၶဝ်တေၸႂ်ႉလုတ်ႇမႃးၶဝ်ႈမႂ်ႇမႂ်ႇၼႆႉၶႃႈၼေႃႈ။ ယႃႇလိုမ်းသႂ်ႇၶႃႈၼႃႈ။ ဢဝ်ၶႃႈတဵၵ်းၶဝ်ႈၼႆႉၶႃႈၼေႃႈ။ မၼ်းတေမီးၸွင်ႇယႃႇၶိုၼ်ႈမႃးၶႃႈ။ တဵၵ်းၼၼ်ႉၶႃႈၼေႃႈ။ ၼႃႇၶႃႈ ပေႃးပီႈၼွင်ႉၶဝ်ၶဝ်ႈမႃးၼႃႈၼႆႉယဝ်ႉၶႃႈ မႃးသႂ်ႇတီႈၼႆႈၶႃႈၼေႃႈ။ မႃးသႂ်ႇတီႈၼႆႈၶႃႈ။ သႂ်ႇၸွမ်းဢၼ်ပဵၼ်မၢႆလပ်ႉၶႃႈၶႃႈၼေႃႈ။ မၢႆလပ်ႉၶႃႈၶႃႈဝႃႈႁိုဝ်ၼႆၵေႃႈ ပီႈၼွင်ႉၶဝ်မႃးၵူတ်းတဵၵ်းသႂ်ႇၼၼ်ႉၼႃႇၼေႃႈ။ ၼႆႉၶႃႈ ၼေႃႈ မၢႆလပ်ႉၶႃႈၶႃႈ လိုမ်းၶႃႈ ပေႃးလိုမ်းၼႃႇ။ ၼႆႉၶႃႈ ပီႈၼွင်ႉၶဝ်မႃးသႂ်ႇတီႈၼႆႈ 927426 ၶႃႈၼႆၵေႃႈ ပီႈၼွင်ႉၶဝ်မႃးသႂ်ႇၼၼ်ႉၶႃႈၼေႃႈ။ ဢဝ်ၶႃႈၼႃႈ ဢဝ်ၼႆႉၶႃႈ ပီႈၼွင်ႉၶဝ်မႃးသႂ်ႇတီႈၼႆႈၶႃႈၼေႃႈ။ မႃးသႂ်ႇ 9274265 ဢၼ်ၼႆႉၶႃႈၼေႃႈ။ ပေႃးပီႈၼွင်ႉၶဝ်သႂ်ႇယဝ်ႉၼႆၵေႃႈ ဢဝ်ပီႈၼွင်ႉၶဝ်တဵၵ်းတူဝ်သူင်ႇတီႈၼႆႈၼႆၶႃႈၼေႃႈ။ ပေႃးတဵၵ်းတူဝ်ၼႆႉယဝ်ႉၼႆၵေႃႈ မၼ်းၵေႃႈတေ 92742 မႅၼ်ႈၵႂႃႇၼႆႉ ၼႆႉၶႃႈၼေႃႈ။ ၶဝ်တႅမ်ႈဝႆႉၼႆႉ လပ်းပႅၼ်ႇ ၼႆႉၶႃႈၼေႃႈ။ ၶဝ်တႅမ်ႈဝႆႉတီႈၼႆႈၶႃႈၼေႃႈ။ ၼႆႉၶႃႈ တႅမ်ႈဝႆႉ တူဝ်လိၵ်ႈၼႆႉၶႃႈၼေႃႈ။ တူဝ်လိၵ်ႈထႆးၶႃႈၼေႃႈ။ ၶႃႈတေဢၢၼ်ႇၼႆႉ รับ 8,000 เหรียญในการกรอกรหัสเชิญเป็นครั้งแรกเท่านั้น ၼႆဝႃႈ ไม่มีครั้งที่สองสาม ၼႆဝႃႈ။ ၶဝ်ဝႃႈလပ်း ၶဝ်ဝႃႈ ႁဝ်းတေလႆႈႁပ်ႉ 8,000 လဵၼ် ၼႆဝႃႈ ၼႂ်းၵၢၼ်ႁဝ်းသႂ်ႇမၢႆလပ်းသိူၼ်း တီႈဢူၺ်းၵေႃႉႁဝ်းၼႆဝႃႈ မၼ်းတေမီးပွၵ်ႈၼိုင်ႈ ပွၵ်ႈသွင်ထႅင်ႈယဝ်ႉ မၼ်းတေမီးပွၵ်ႈသွင် ပွၵ်ႈသၢမ်ထႅင်ႈၼႆဝႃႈ မၼ်းတေသႂ်ႇလႆႈပွၵ်ႈလဵဝ်ၼႆၶႃႈၼေႃႈ။ ၼႆၶႃႈ မၼ်းတေသႂ်ႇလႆႈပွၵ်ႈလဵဝ်ၼႆၶႃႈၼေႃႈ။ ရႁတ်ႉသိူၼ်းၼႆၶႃႈၼေႃႈ။ ဝႃႈပီႈၼွင်ႉၶဝ်သႂ်ႇဢၼ်ၼၼ်ႉ 92742 ၶႃႈ ယဝ်ႉၵေႃႈ ပီႈၼွင်ႉၶဝ်မႃးတဵၵ်းလူင်းၼႂ်းသူင်ႇၼႆႉ မၼ်းၵေႃႈတေပၼ် ငိုၼ်းမၼ်းၵေႃႈတေၶိုၼ်ႈမႃးတီႈၼႆႈ ၸွမ်းၵမ်းလဵဝ် 8,000 လဵၼ်ၼႆၶႃႈၼေႃႈ။ ၼႆၶႃႈ ၸိူင်ႉၼႆၶႃႈၼေႃႈ။ ဢၼ်ဝႃႈ ၼေႃႈ မၼ်းတေလႆႈၼမ်ဢႃႈ လႆႈယႂ်ႇလႆႈလူင်ဢႃႈ ၼႆၵေႃႈ မၼ်းၵေႃႈတေ လႆႈယႂ်ႇလႆႈလူင် လႆႈၼမ်တႄႉတႄႉၵေႃႈ မၼ်းၵေႃႈတေဢမ်ႇၸႂ်ႈ မၼ်းၵေႃႈတေမီး ပေႃးၵႆႉလိူင်ႇၵေႃႈ မၼ်းၵေႃႈတေမီး ၵႃႈသႂ်ႇငိုၼ်းၽူင်းႁဝ်းၼၼ်ႉၶႃႈၼေႃႈ။ ၸၢင်ႈဝႃႈၵၼ်လႄႈၼေႃႈ ပေႃးဝႃႈႁဝ်းလဵၼ်ႈၼမ်ၵႂႃႇတိၵ်းတိၵ်းၼႆၵေႃႈ မၼ်းၵေႃႈတေၸၢင်ႈမီး မၼ်းၵေႃႈတေလႆႈၼမ်ယူႇၼႆၶႃႈၼေႃႈ။ ၼႆၶႃႈ ပေႃးဝႃႈႁဝ်းၶႂ်ႈတွၼ်ငိုၼ်းၼႆၵေႃႈ မၼ်းၵေႃႈ ႁဝ်းလွင်ႈတွၼ်ငိုၼ်းၼႆႉ မၼ်းယၢပ်ႇၶႃႈၼေႃႈ။ ၼႆၶႃႈ ပေႃးဝႃႈႁဝ်းၶႂ်ႈလၢႆႈၸိုဝ်ႈလၢႆႈၶႅပ်းႁၢင်ႈၼႆ ႁဝ်းမႃးတဵၵ်းတီႈၼႆႈၵေႃႈလႆႈၼႆၶႃႈၼေႃႈ။ ဝႃႈၶႂ်ႈလၢႆႈၶႅပ်းႁၢင်ႈလၢႆႈၸိုဝ်ႈၼႆၶႃႈၼေႃႈ။ ဝႃႈၶႂ်ႈလၢႆႈၸိုဝ်ႈၵေႃႈ တဵၵ်းတီႈၼႆႈ၊ ၶႂ်ႈလၢႆႈၶႅပ်းႁၢင်ႈ တဵၵ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၸိူင်ႉဝႃႈ ပေႃးဝႃႈၶႂ်ႈထွၼ်ငိုၼ်းၼႆ မၼ်းယၢပ်ႇၶႃႈၼႆ။ ဝႃႈၶႂ်ႈထွၼ်ငိုၼ်းၼႆၵေႃႈ ႁဝ်းၵေႃႈမႃးတဵၵ်းတီႈၼႆႈၼႆၶႃႈၼေႃႈ။ တဵၵ်း ငိုၼ်းၼႆႉ မၼ်းလူဝ်ႇၵဵပ်းဝႆႉၼမ်ၼမ် ၼမ်ၼမ် ၼမ်ၼမ် ႁဝ်းၵေႃႈၸင်ႇၵွႆႈထွၼ်ၼၼ်ႉၶႃႈၼေႃႈ။ ပေႃးဢမ်ႇၼမ်တႄႉ ဢမ်ႇထွၼ်လႆႈၶႃႈ။ မၼ်းၵေႃႈမီးၶေႃႈလီ ၶေႃႈလီမၼ်းၽွင်ႈ ၶေႃႈဢမ်ႇလီမၼ်းၽွင်ႈၼၼ်ႉၶႃႈၼေႃႈ။ ၼႆၶႃႈ ပေႃးဝႃႈႁဝ်းၶႃႈတေထွၼ်ၶဝ်ႈၼႂ်းထၼႃးၶၢၼ်းၼႆ ႁဝ်းတေလႆႈ 5 လဵၼ်ၶႃႈၼႆၼႆၶႃႈၼေႃႈ။ မွၵ်ႇမူတ်းၶႃႈ ၼၼ်ႉၼႃႇ ႁဝ်းတေလႆႈၶႃႈၼႆၼႃႇ 100 တေႃႇလႃႇၼႆၶႃႈၼေႃႈ။ ၼၼ်ႉလႄႈ ဢဝ် 100 ငိုၼ်းထႆးလူင်းၼႆၼၼ်ႉလႄႈ ဢဝ်ဝႃႈၼႆယဝ်ႉ ၶဝ်ဢမ်ႇပေႃးလၢတ်ႈဢဝ်ၼႆ ၼႆၶႃႈ။ ႁဝ်းၶႃႈ ပေႃးဝႃႈႁဝ်းတေထွၼ်ၵႂႃႇၼႂ်းထၼႃးၶၢၼ်း ႁဝ်းၶႃႈ တေမီးလဵၼ်မၼ်းၵႃႈၼႆၼႃႇၼေႃႈ။ ဝႃႈၵႃႈၼႆ တေလႆႈမီးသွင်ယၢင်ႇၶႃႈ မေႃ ၼင်ႇၼႆဝႃႈ ႁဝ်းတေထွၼ်ၶဝ်ႈၵႂႃႇၼႂ်းၽီႇၾၢႆႇၼႆႉ ႁဝ်းၵေႃႈတေလႆႈမီးၵႃႈၼႆၼႃႇ တေလႆႈမီး 250,000 လဵၼ်ၼႆၶႃႈၼေႃႈ။ ၼႆၶႃႈ ႁဝ်းတေလႆႈ 100 ၼႆၶႃႈၼေႃႈ။ ၼႆၶႃႈ ပေႃးဝႃႈႁဝ်းတေထွၼ်ၶဝ်ႈၵႂႃႇ ႁဝ်းတေသႂ်ႇငိုၼ်းပူင်းၼႆၵေႃႈ ႁဝ်းတေလႆႈမီးယူႇ 625,000 လဵၼ်ၼႆၶႃႈၼေႃႈ။ ႁဝ်းတေလႆႈ 250 ၼႆၶႃႈၼေႃႈ။ ၼၼ်ႉၶႃႈ 250 ငိုၼ်းထႆးၶႃႈၼေႃႈ။ တီႈၼႆႈၶႃႈ ၵေႃႈတေမီးတီႈၼႆႈၶႃႈၼေႃႈ။ ၼႆႉၶႃႈ ပေႃးဝႃႈပီႈၼွင်ႉၶဝ်ၶဝ်ႈမႃးၼႆၵေႃႈ ယႃႇလိုမ်း ၼၼ်ႉၼႃႇၶႃႈၼႃႇ ယႃႇလိုမ်းသႂ်ႇမၢႆလပ်ႉဢၼ်ၼႆႉၶႃႈၼႃႇ 9274265 ဢၼ်ၼႆႉၶႃႈၼေႃႈ။ ပီႈၼွင်ႉၶဝ်ယႃႇလိုမ်းသႂ်ႇၶႃႈၼႃႇ။ ပေႃးဝႃႈပီႈၼွင်ႉၶဝ်လိုမ်းသႂ်ႇလႄႈ ပီႈၼွင်ႉၶဝ်ဢမ်ႇလႆႈၶႃႈၼႃႇ 8,000 လဵၼ် မိူဝ်ႈတေၸၢၵ်ႈၶဝ်ႈမႂ်ႇၼႆႉ တေလႆႈ မၼ်းတေ ပေႃးဝႃႈပီႈၼွင်ႉၶဝ်မႃးသႂ်ႇၼႆၵေႃႈ ၼႆၶႃႈၼႃႇ ဢဝ်တီႈၼႆႈ ဢဝ်တီႈၼႆႈမႃးသႂ်ႇ တီႈၼႆႈၼႆၶႃႈၼေႃႈ 9274265 ၼႆၶႃႈၼေႃႈ။ ပေႃးပီႈၼွင်ႉၶဝ်သႂ်ႇၼႆၵေႃႈ ၸင်ႇဝႃႈ 8,000 လဵၼ် တေၶိုၼ်ႈမႃးပၼ်ပီႈၼွင်ႉၶဝ်ၵမ်းလဵဝ်ၼႆၶႃႈၼေႃႈ။ ၼႆၶႃႈ ပီႈၼွင်ႉၶဝ်ယႃႇပေလိုမ်းသႂ်ႇၶႃႈၼႃႇ။ ဝႃႈ ၼႆၶႃႈ လၢတ်ႈၼႄပီႈၼွင်ႉၶဝ်ၶႃႈ ဝႃႈႁႃငိုၼ်းၼႆၶႃႈ ၼႆၶႃႈ ၶၢဝ်ႇတီႈလႂ် ၵၢၼ်ငိုၼ်းၵၢၼ်ပၼ် ၼႆႉမီးမူတ်းၶႃႈ။ ၶႂ်ႈတူၺ်းၶၢဝ်ႇ ၵူၼ်းၵျိုၵ်ႈဢွၼ်ႇ ၵူၼ်းတီႈၵျိုၵ်ႈဢၢၼ်ႇၶၢဝ်ႇ ၵူၼ်းတီႈၵျိုၵ်ႈတူၺ်းၶၢဝ်ႇၼၼ်ႉၶႃႈၼေႃႈ ၼႃႈၶႃႈ။ ႁဝ်းၵေႃႈတူၺ်းၶၢဝ်ႇ ၼႃႈ ႁဝ်းၵေႃႈလူၺ်ႈ ၵေႃႈလူဢၢၼ်ႇၶၢဝ်ႇ ၵေႃႈလူၼၼ်ႉၼႃႇ မႃးလႆႈ မႃးဢၢၼ်ႇၶၢဝ်ႇၼၼ်ႉၵေႃႈလီယူႇၼႆၶႃႈၼေႃႈ ၼႆၶႃႈ။ ၼႆၶႃႈၼေႃႈ။ ငိုၼ်းမၼ်းၵေႃႈတေပၼ်ႇဝိၼ်ႇႁႂ်ႈၼႆၶိုၼ်းၼၼ်ႉၶႃႈၼေႃႈ ၼႆၶႃႈၼေႃႈ။ ၼႆၶႃႈ မီးၵူႈၸုမ်းၵူႈမဵဝ်းၵေႃႈ ဢဝ်တူဝ်လၢႆႉၶိုၼ်ႈ လၢႆႉၶိုၼ်ႈ လၢႆႉလူင်းၼႆၼႃႇဝႃႈ ၵေႃႈ ပႆႁႂ်ႈမၼ်းၶူပ်း ပႆႁႂ်ႈမၼ်းပၼ်ႇႁွင်ႈ ပၼ်ႇႁွင်ႈဝႆႉၶႃႈၼႃႇ။ ပီႈၼွင်ႉၶဝ်ၵေႃႈလႆႈသူၼ်ၸႂ် ၵေႃႈလႆႈသူၼ်ၸႂ် ပႆႇလူတ်ႇမႃးၵေႃႈ လူတ်ႇမႃးလဵၼ်ႈၼႆၶႃႈၼႃႇ။ ပေႃးၶႂ်ႈလူတ်ႇၵေႃႈ ဢၼ်ဝႃႈ တေယႂ်ႇလႄႈ တေဢၼ်မႃး ယႃႇၼႃႇ ဢၼ်ဝႃႈမၼ်းတေလႆႈၼမ်ႁႃႉ လႆႈၵႄႇၼၼ်ႉလႄႈ မၼ်းယူႇတီႈပီႈၼွင်ႉၶဝ်ၼၼ်ႉၶႃႈၼႃႇၼေႃႈ။ မၼ်းတေ ဢၼ်ဝႃႈမၼ်းတေလႆႈၼမ်တႄႉတႄႉ ပွၵ်ႈၵုမ်ႇၼႃႈႁိူၼ်းၼၼ်ႉလႄႈ ၵေႃႈတေမီးၶႃႈၼေႃႈ။ ပေႃးဝႃႈလႆႈ မၼ်းယူႇတီႈပီႈၼွင်ႉၶဝ်လႄႈၼၼ်ႉၶႃႈၼႃႇၼေႃႈ။ လွင်ႈဝႃႈလႆႈယႂ်ႇလႆႈလူင်ၵေႃႈ မၼ်းတေ လွင်ႈဝႃႈ ယၢင်ႇၼႆ လႆႈယႂ်ႇလႆႈလူင်ၼႆႉ လႆႈယႂ်ႇလႆႈၼမ်တႄႉတႄႉၵေႃႈ မၼ်းၵေႃႈ ၼၼ်ႉၵေႃႈ ၶႃႈၼေႃႈ ၵေႃႈတေပေႃးၵိၼ်ပေႃးၸၢႆႇၼၼ်ႉၶႃႈၼေႃႈ။ ၸိူင်ႉၼၼ်ၼေႃႈၶႃႈ။ ပီႈၼွင်ႉၵေႃႈ ယႃႇလိုမ်း ပေႃးလူတ်ႇမႃးၵေႃႈ ယႃႇလိုမ်းၵူတ်းလၢႆႉၵူတ်း ယၢင်ႇၼႆ ပေႃးလိုမ်းမၼ်းလၢတ်ႈၵွၼ်ႇၼႆႉ ပေႃးလူတ်ႇမႃးၵေႃႈ ယႃႇလိုမ်း သႂ်ႇရႁတ်ႉသိူဝ်ၼေႃႈၶႃႈ ပီႈၼွင်ႉၶႃႈ။ ၼၼ်ႉၼႃႇၶႃႈ။ မၼ်းၵေႃႈ မီးသင်ၵေႃႈ တေၵိုတ်းယူႇဝႆႉတီႈၼႆႈၶႃႈ ပီႈၼွင်ႉၶဝ်ၼေႃႈ။ ယႃႇလိုမ်း သိုပ်ႇသျႄး သိုပ်ႇပိုၼ်ၽႄႈ သိုပ်ႇပိုၼ်ၽႄႈပၼ် တႆးၵေႃႉဢၼ်ပႆႇလႆႈလဵၼ်ႈၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ ၸင်ႇၵွႆႈထူပ်းၵၼ်မႂ်ႇထႅင်ႈၶႃႈၼေႃႈ။